မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈၶႃႈ။ မႂ်ႇသုင်တင်းသဵင်ႈၶႃႈၼေႃႈ။ မိူဝ်ႈၼႆႉ သြႃႇၶူးမိူင်းလီ တေဢဝ်ၵႃႇထႃႇဝႆႈ ၸဝ်ႈၶႆႇငိုၼ်းၶႆႇၶမ်း ဢၢႆႈၶႆႇငိုၼ်း ဢၢႆႈၶႆႇၶမ်း ၵုမၢၼ်းထွင်း ၵုမၢၼ်းထွင်း ၶႆႇငိုၼ်းၶႆႇၶမ်း ၵုမၢၼ်းၶႆႇငိုၼ်းၶႆႇၶမ်း ၵႃႇထႃႇဢၼ်တေပၼ်မိူဝ်ႈၼႆႉၼႆႉ ၵႃႇထႃႇပွၵ်ႈထီႇၼႃႇ ၵႃႇထႃႇပွၵ်ႈထီႇ ပဵၼ်ၵႃႇထႃႇပွၵ်ႈထီႇ ယဝ်ႉၵေႃႈပဵၼ်ၵႃႇထႃႇလၢပ်ႈလီ ပဵၼ်ၵႃႇထႃႇၵႃႉၶၢႆလီ ပဵၼ်ၵႃႇထႃႇၽၢႆႇလၢပ်ႈ ၽၢႆႇၵႃႉၶၢႆ ၽၢႆႇၵၢၼ်ငၢၼ်း ၽၢႆႇမၢၵ်ႈမီး ၽၢႆႇမီးငိုၼ်းမီးၶမ်း ၽၢႆႇမၢၵ်ႈၽၢႆႇမီး ၽၢႆႇပဵၼ်သထေး ၽၢႆႇဢၼ်ထူဝ်းထီႇၵေႃႈပွၵ်ႈထီႇ ၵႃႉၶၢႆၵေႃႈလီ ႁႃၵၢၼ်ႁႃငၢၼ်းၵေႃႈလႆႈၵၢၼ်လီ လႆႈငၢၼ်းလီ လႆႈငိုၼ်းလီ ၵၢၼ်ငၢၼ်းလီ လၢပ်ႈလီ ယဝ်ႉၵေႃႈၵႆႉၵႆႉပွၵ်ႈထီႇၼႃႇ။ ဢၼ်ၼႆႉပေႃးၽႂ်ၶႂ်ႈပူႇၸေႃႇၼႃႇ ပေႃးၽႂ်ၶႂ်ႈပူႇၸေႃႇ ဢၼ်ၼႆႉပေႃႈသြႃႇပူႇၸေႃႇမႃး 4200 ဢႃႉၼႃႇ ပူႇၸေႃႇမႃး 4200 ၶႃႈၼႆႉ 4200 ပူႇၸေႃႇမႃးၶႃႈ။ ပေႃႈသြႃႇၵႂႃႇပူႇၸႃးမႃး ၵႂႃႇပူႇၸေႃႇမႃး ပုၼ်ႈတႃႇမႃးၵူဝ်းၵွႆႇၶႃႈ 4200 ၼႃႇ။ ပူႇၸေႃႇမႃးတီႈဝတ်ႉၸေႇတီးၵမ်းလဵဝ်ၶႃႈၼေႃႈ ဝတ်ႉၸေႇတီး ဢၼ်တႄႉတႄႉၶႃႈၼႆႉ ဢၼ်တႄႉတႄႉၵမ်းလဵဝ်ၶႃႈ။ ထွမ်ႇတူၺ်းသဵင်ၵမ်းၶႃႈလူး ၸွင်ႇၶိုၼ်ႈႁႃႉ တေလႆႈလၢတ်ႈၵႃႇထႃႇဢဝ် ပေႃးၶိုၼ်ႈၵေႃႈ ဢၼ်ၼႆႉ ပေႃးၽႂ်ၶႂ်ႈပူႇၸေႃႇၼႃႇ ပေႃးၽႂ်ၶႂ်ႈပူႇၸေႃႇ ဢၢႆႈၶႆႇငိုၼ်း ဢၢႆႈၶႆႇၶမ်း ပေႃးဝႃႈ ၽႂ်လႆႈသိုဝ်ႉဝႆႉၼႆၵေႃႈ လူဝ်ႇၵႆႉလၢတ်ႈတေႃႇမၼ်းၼႃႇ ၵႆႉလၢတ်ႈတေႃႇ ပေႃးမီးၸဝ်ႈလဵဝ်ၵေႃႈ ဢၢႆႈၶႆႇငိုၼ်းၼႆၼႃႇ ပေႃးဝႃႈမီးၸဝ်ႈလဵဝ်ၵေႃႈ ဢၢႆႈၶႆႇငိုၼ်း တၢင်ႇပၼ်ၸိုဝ်ႈႁေ ပေႃးဝႃႈမီးသွင်ၸဝ်ႈၼႆၵေႃႈ ဢၢႆႈၶႆႇငိုၼ်း ဢၢႆႈၶႆႇၶမ်းၼႆၼႃႇ ယဝ်ႉၵေႃႈ ပေႃးဝႃႈႁဝ်းယိပ်းၼႃႇ ပေႃးဝႃႈႁဝ်းယိပ်း ပေႃးဝႃႈႁဝ်းယိပ်းမႃးတေႃႇၼႃႈႁဝ်း ႁဝ်းႁဵတ်းၼႆၼႃႇ ယိပ်းတေႃႇၼႃႈႁဝ်း ႁဝ်းၵေႃႈလွတ်ႈ ၼမေႃးတသ်သ သၢမ်ၵမ်း ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ ဢုင်ႇ ၼသိတ်ႉထိ မေႃးသိတ်ႉထိ ပုသိတ်ႉထိ ထႃသိတ်ႉထိ ယသိတ်ႉထိ ဢုင်ႇ ၼမေႃး ပုတ်ႉထႃႇယ သိတ်ႉထိ သိတ်ႉထိ ၵိတ်ႉၸင်ႇ သိတ်ႉထိ ၵမ်ႇမင်ႇ သိတ်ႉထိ ၵႃႇလမ်ႇ သိတ်ႉထိ ၵဵၼ်ႇၸေႇဝ သိတ်ႉထိ ၸေႇယ မင်ႇၵလမ်ႇ ဢုင်ႇ ၼမေႃး ပုတ်ႉထႃႇယ မ ဢ ဢု ဢု ဢ မ ဢိ သႂႃ သု သု သႂႃ ဢိ မ ဢ ဢု ဢု ဢ မ လႃႇၽ လႃႇၽေႃး လႃႇၽ လႃႇၽမ်ႇ ပိယမ်ႇ မမ ဢေႇႁိ ဢေႇႁိ။ ပေႃးႁဝ်းယိပ်း ႁဝ်းၵေႃႈဝႃႈၸိူင်ႉၼႆ ၼႆႉပဵၼ်ၵႃႇထႃႇ။ ပေႃးႁဝ်းယိပ်းမိူဝ်ႈလႂ်ၵေႃႈ ႁဝ်းဝႃႈမိူဝ်ႈၼၼ်ႉ။ ယဝ်ႉႁဝ်း ပေႃးႁဝ်းမီးဢၢႆႈၶႆႇငိုၼ်း ဢၢႆႈၶႆႇၶမ်းၼႆ ႁဝ်းသိုဝ်ႉပၼ်ၶူဝ်းလၢႆးၼႃႇ ၶူဝ်းသိုၵ်း ၶူဝ်းသိုၵ်း ဢၼ်တီႈပဵၼ်ၶူဝ်းလၢႆးၼၼ်ႉၼႃႇ မၼ်းၵျိူၵ်ႈၸိူင်ႉၼၼ်ၶႃႈ။ သိုဝ်ႉပၼ်ၶူဝ်းသိုၵ်း ၶူဝ်းၵူၼ်းသိုၵ်းၼႆႉ ပဵၼ်ၶူဝ်းလၢႆး။ တင်းမၢၵ်ႇႁူဝ် တင်းသိူဝ်ႈ တင်းၵူၼ် တင်းသွၵ်းတိၼ် တင်းမိတ်ႈ တင်းၵွင်ႈ တင်းႁွၵ်ႇ တင်းလၢပ်ႇ တင်းလႅဝ်း တင်းမၢၵ်ႇၵုင်ႇၵွၼ်ႇ မၢၵ်ႇၵုင်ႇၵွၼ်ႇ လႄႈတင်းၵုင်ႇၵွၼ်ႇ လႄႈဝူၵ်ႇတႅၵ်ႇ လႄႈၶဝ်ႈမုၼ်းသွင်ႁေႃႇ ယဝ်ႉၵေႃႈ ၵႆႉလၢတ်ႈတွင်ၼႃႇ ၵႆႉဢုပ်ႇၵႆႉလၢတ်ႈတွင်။ ပေႃးၽႂ်မီးၵေႃႈ ႁဵတ်းၸိူင်ႉၼႆ ဢၼ်မၼ်းတေပၼ်ႁဝ်း မီးလၢပ်ႈၵူႈဝၼ်းၵူႈဝၼ်းၼႃႇ ၵႃႉၶၢႆလီ လၢပ်ႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၵႃႉၶၢႆလီ လၢပ်ႈလီ။ ယဝ်ႉၵေႃႈ ပေႃးဝၼ်းထီႇဢွၵ်ႇၼႃႇ ပေႃးဝၼ်းထီႇဢွၵ်ႇ ႁဝ်းၵေႃႈတေပွၵ်ႈထီႇ။ ယဝ်ႉၵေႃႈ ပေႃးၶႂ်ႈတႆႈတဵၼ်းႁွမ်ၼႃႇ ပေႃးတႆႈတဵၼ်းႁွမ် ပေႃးတႆႈတဵၼ်းႁွမ်ၵေႃႈ သွင်တူၼ်ႈ၊ ပေႃးတႆႈၽႄႈႁွင်ႈတႅင်ႇၵေႃႈ သွင်တူၼ်ႈၼႃႇ။ ပေႃးဝႃႈမႅၼ်ႈမိူဝ်ႈႁဝ်းတႆႈၽႄႈႁွင်ႈတႅင်ႇသွင်တူၼ်ႈ တႆႈတဵၼ်းႁွမ်သွင်တူၼ်ႈ ႁဝ်းၵေႃႈလွတ်ႈၵႃႇထႃႇၼႆႉၼႃႇ။ ၼႆႉပဵၼ်ၵႃႇထႃႇၵႂၢမ်းဝႆႈ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼႆႉပဵၼ်လိၵ်ႈၼႃႇ။ မိူဝ်ႈၵႆႈၶႃႈၵေႃႈ ထၢႆႇလူင်းဢႃႈ ၼႂ်းၾဵတ်ႉပုၵ်ႉၵေႃႈၼႃႇ။ ပေႃးၽႂ်ပဵၼ်တႆးၵေႃႉ ပေႃႈသြႃႇၵေႃႈ တႅမ်ႈမႃးၼႂ်းၾဵတ်ႉပုၵ်ႉၵေႃႈလႆႈၼႃႇ။ မီးသွင်ထႅဝ်ၵူၺ်း ပွတ်းပွတ်းၵူၺ်းၼႃႇ။ ၼမေႃး တသ်သ သၢမ်ၵမ်း ဝႃႈၸိူင်ႉၼႆၼႃႇ။ ဢိတိ ဢိတိ ၵူမၢၼ်းၶႆႇ ၸေႇတီႇ ၸ မႁႃႇထေႇရေႃး လႃႇၽ လႃႇၽႃႇ ၽဝၼ်ႇတု မေႇ။ ဢိတိ ဢိတိ ၵူမၢၼ်းၶႆႇ ၸေႇတီႇ ၸ မႁႃႇထေႇရေႃး လႃႇၽ လႃႇၽႃႇ ၽဝၼ်ႇတု မေႇ။ ဢိတိ ဢိတိ ၵူမၢၼ်းၶႆႇ ၸေႇတီႇ ၸ မႁႃႇထေႇရေႃး လႃႇၽ လႃႇၽႃႇ ၽဝၼ်ႇတု မေႇ။ ဢိတိ ဢိတိ ၵူမၢၼ်းၶႆႇ ၸေႇတီႇ ၸ မႁႃႇထေႇရေႃး လႃႇၽ လႃႇၽႃႇ ၽဝၼ်ႇတု မေႇ။ ဢိတိ ဢိတိ ၵူမၢၼ်းၶႆႇ ၸေႇတီႇ ၸ မႁႃႇထေႇရေႃး လႃႇၽ လႃႇၽႃႇ ၽဝၼ်ႇတု မေႇ။ ဢိတိ ဢိတိ ၵူမၢၼ်းၶႆႇ ၸေႇတီႇ ၸ မႁႃႇထေႇရေႃး လႃႇၽ လႃႇၽႃႇ ၽဝၼ်ႇတု မေႇ။ ဢိတိ ဢိတိ ၵူမၢၼ်းၶႆႇ ၸေႇတီႇ ၸ မႁႃႇထေႇရေႃး လႃႇၽ လႃႇၽႃႇ ၽဝၼ်ႇတု မေႇ။ လွတ်ႈၸဵတ်းၵမ်း လွတ်ႈ 21 ၵမ်းၼႃႇ။ ၼႆႉပဵၼ်ၵႂၢမ်းဝႆႈ ဢၢႆႈၶႆႇငိုၼ်း ဢၢႆႈၶႆႇၶမ်း။ ပေႃးၽႂ်ၶႂ်ႈပွၵ်ႈထီႇ ပေႃးၽႂ်ၶႂ်ႈမီးလၢပ်ႈ ပေႃးၽႂ်ၶႂ်ႈမီးလၢပ်ႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ လၢပ်ႈလီၵေႃႈ လွတ်ႈ 21 ၵမ်း ၵူႈဝၼ်းၵူႈဝၼ်း။ ပေႃးၵၢင်ၼႂ်ၸဝ်ႉၵေႃႈ လွတ်ႈၵူႈဝၼ်းၵူႈဝၼ်း လွတ်ႈၵူႈဝၼ်းၵူႈဝၼ်း လွတ်ႈၵူႈၼႂ်ၵူႈၼႂ်ၼႃႇ ၼႂ်ၼိုင်ႈ 21 ၵမ်း။ ယဝ်ႉၵေႃႈ ဢၢႆႈၶႆႇၵေႃႈ ဢၢႆႈၶႆႇငိုၼ်း ဢၢႆႈၶႆႇၶမ်းၼႆႉၵေႃႈ သိုဝ်ႉဝႆႉ သိုဝ်ႉၸဝ်ႈလဵဝ်။ ပေႃးၸဝ်ႈလဵဝ်ၼႆႉ တၢင်ႇၸိုဝ်ႈဝႃႈ ဢၢႆႈၶႆႇငိုၼ်း။ ပေႃးသိုဝ်ႉသွင်ၸဝ်ႈၼႃႇ ပေႃးသိုဝ်ႉသွင်ၸဝ်ႈ ဢၢႆႈၶႆႇငိုၼ်း ဢၢႆႈၶႆႇၶမ်းၼႆႉ သႂ်ႇသွင်ၸိုဝ်ႈ။ ပေႃးႁဝ်းဢဝ်မႃးယူႇၸွမ်းႁဝ်း ႁဝ်းၵေႃႈလူဝ်ႇတၢင်ႇပၼ်ၸိုဝ်ႈၼႃႇ ဢၢႆႈၶႆႇငိုၼ်း ဢၢႆႈၶႆႇၶမ်းၼႃႇ။ ဢီႈသင်ၵေႃႈယဝ်ႉ ပေႃးမႃးယူႇၸွမ်းႁဝ်း ႁဝ်းလူဝ်ႇတၢင်ႇပၼ်ၸိုဝ်ႈၼႃႇ ႁဝ်းလူဝ်ႇႁွင်ႉၸိုဝ်ႈၼႃႇ ဢၢႆႈၶႆႇငိုၼ်း ဢၢႆႈၶႆႇၶမ်း ႁဝ်းလူဝ်ႇတၢင်ႇပၼ်ၸိုဝ်ႈ ႁႂ်ႈပဵၼ်ငိုၼ်းပဵၼ်ၶမ်းၼႃႇ။ မၼ်းတေလႆႈဢဝ်ငိုၼ်းဢဝ်ၶမ်းမႃးပၼ်ႁဝ်း မႃးပၼ်ႁဝ်းၼႃႇ။ ၵူၼ်းၵူႈပွၵ်ႈ ၵူၼ်းမိူဝ်ႈၵွၼ်ႇၼႆႉ ပေႃးၶဝ်ႁဵတ်းသင်ၼႆ ၶဝ်ဢဝ်ၶမ်းၶိုၼ်ႈဢွၼ်တၢင်းတႄႉတႄႉၼႃႇ။ ၵူၼ်းၵူႈပွၵ်ႈ ၵူၼ်းမိူဝ်ႈၵွၼ်ႇၼႆႉ ပေႃးၶဝ်ႁဵတ်းသင်ၼႆ ၶဝ်ဢဝ်ၶမ်းၶိုၼ်ႈဢွၼ်တၢင်းတႄႉ ပေႃးဝႃႈၶမ်းၼႆႉလီၼႃႇ။ ၼမ်းသၵုၼ်တႆးၼႆႉ မီးၶိူဝ်းၶမ်းၼႆႉၼႃႇ၊ ၶိူဝ်းၶမ်း ၶမ်းၶိူင်ႇ ၶမ်းဢၢႆႈ ၶမ်းသႂ် ၶမ်းႁိူင်း ၼႆႉ ၼႂ်းၼၢမ်းသၵုၼ်တႆးၵူႈပွၵ်ႈၼႃႇ မီးၶမ်းၶိုၼ်ႈဢွၼ်တၢင်းၵေႃႈမီး။ ၸဝ်ႈၵူၼ်းၵူႈပွၵ်ႈၼႆႉ ၶဝ်ၵျိူၵ်ႈၶမ်းၼႃႇ။ ပေႃးၶဝ်ၵႂႃႇလူႇၵႂႃႇတၢၼ်းၼႆႉ ၶဝ်တေဝႃႈ ၽြႃးတၵႃႇ ၽြႃးတၵႃႇ ၵျွင်းၶမ်း ၼႃႇ ၽြႃးတၵႃႇၶမ်းသႂ် ၽြႃးတၵႃႇယွတ်ႈၶမ်း ၽြႃးတၵႃႇၶမ်းႁိူင်း ၶဝ်ၵေႃႈသႂ်ႇထႅင်ႈ။ ဢၼ်ၼႆႉပဵၼ်ၼႃႇမၽိသဵတ်ႇၶဝ်။ ၸိုဝ်ႈၶဝ်တႄႉတႄႉၼၼ်ႉ ၸိုဝ်ႈၶဝ်တႄႉတႄႉၼၼ်ႉ ၶဝ်ဝႆႉတၢင်းလင် တႄႇဝႃႈၶမ်းၼႆႉၶိုၼ်ႈဢွၼ်တၢင်းၼႃႇ။ မိူၼ်ၸိူင်ႉလုင်းသြႃႇၼႆႉ ပေႃးၵႂႃႇလူႇၵႂႃႇတၢၼ်းတြႃးၼႆႉ ၶဝ်တေသႂ်ႇဝႃႈ ၽြႃးတၵႃႇ ၶမ်း သြႃႇမိူင်းလီ ၶမ်း ၼႃႇ ၵျွင်းမိူင်းလီ ၶမ်း ၸၢင်းမိူင်းလီ ၼႃႇ။ ပေႃးလႆႈၶၢမ်ႇၸၢင်းၵေႃႈ တေဝႃႈၶမ်း ၶိုၼ်ႈဢွၼ်တၢင်းၵေႃႈ ၶမ်းၸၢင်းမိူင်းလီ ၸိူင်ႉၼႆ။ ပေႃးလႆႈလူႇၵျွင်းၵေႃႈ တေဝႃႈၶမ်းၵျွင်းမိူင်းလီ ႁဵတ်းၼႆ။ ၸိုဝ်ႈၼႆႉ တေမႃးၶမ်းဢွၼ်တၢင်း။ တႄႇဝႃႈၶမ်းၼႆႉ ပိူၼ်ႈဢဝ်ၶိုၼ်ႈဢွၼ်တၢင်း ၵူၼ်းၵူႈပွၵ်ႈၼႃႇ ၵူၼ်းမိူဝ်ႈၵွၼ်ႇၼႃႇ မၼ်းပဵၼ်ဢၼ်လီၶႃႈ ၶမ်းၼႆႉၼႃႇ။ တမ်ႈသင်ဝႃႈ မိူင်းၼိပ်ႉပၢၼ်ႇၼႆႉ ၶဝ်ယင်းသႂ်ႇၶမ်း မိူင်းၶမ်းမႁႃႇၼိပ်ႉပၢၼ်ႇၼႆႉ ၸႂ်ႈလႄႈ ၶဝ်သႂ်ႇပၼ်ၶမ်းႁေ မိူင်းၼိပ်ႉပၢၼ်ႇၼႆႉၵေႃႈ ၼႃႇ မိူင်းၶမ်းမႁႃႇၼိပ်ႉပၢၼ်ႇ ၶဝ်ဝႃႈၼၼ်ၼႃႇ ၶဝ်သႂ်ႇၶမ်းပၼ်ၼႃႇ ၼႃႇ။ ၵႃႈလႂ်ၵေႃႈယဝ်ႉ တႆးၵူႈပွၵ်ႈ ၵူၼ်းၵူႈပွၵ်ႈ ၵူၼ်းမိူဝ်ႈၵွၼ်ႇ ဢမ်ႇဝႃႈတႆး ဢမ်ႇဝႃႈထႆး ဢမ်ႇဝႃႈၵူၼ်းၶိူဝ်းလႂ် ပိူၼ်ႈတိုၼ်းဢဝ်ၶမ်းၶိုၼ်ႈၼႃႇ။ မိူင်းမၢၼ်ႈၵေႃႈ ဢဝ်ၶမ်းၶိုၼ်ႈၼႃႇ။ မၢၼ်ႈၼႆႉ သူၺ်ႇမျၢၼ်ႇမႃႇ ၼႃႇ သူၺ်ႇပမႃႇ သူၺ်ႇဢၼ်ၼၼ်ႉ သူၺ်ႇဢၼ်ၼႆႉၼႆႉ ၶိုၼ်ႈသူၺ်ႇဢွၼ်တၢင်းဢႃႉ သူၺ်ႇၼႆႉပဵၼ်ၶမ်းၼၼ်ႉၼႃႇၼေႃႈ။ ၶမ်းၼႆႉပဵၼ်လွင်ႈလီ။ မိူဝ်ႈၼႆႉ ၶၢဝ်ႇလွင်ႈ ၵုမၢၼ်ထွင်း ၵုမၢၼ်ၶႆႇ မႃးတွၼ်ႈပၼ် ၽူႈထွမ်ႇငိၼ်းႁဝ်းၶဝ်။ တီႈၼႂ်းသိုၵ်းပိုၼ်း ၶုၼ်သၢင်သၢမ်ၸဝ်ႈၼႆႉ ၵုမၢၼ်ဢၼ်ဝႃႈၼၼ်ႉ ၶႃႈၵေႃႈလႆႈႁၼ်ဝႃႈ မၼ်းမီးတႄႇမိူဝ်ႈၵွၼ်ႇၼႃႇ တႄႇမိူဝ်ႈပၢၼ်သၢင်ၵေႃႇၽလႃႉၵေႃႇမိူင်းပုၼ်ႉၼႃႇ။ လုၵ်ႈၸၢႆးၶုၼ်သၢင်ၼႃႇ လုၵ်ႈၸၢႆးၶုၼ်သၢင် ၶုၼ်သၢင်လူင်ၼႆႉ ဢၼ်ၼၼ်ႉၵေႃႈ ၸိုဝ်ႈၸဝ်ႈဝႃႈ ၵုမၢၼ်ထဵပ်ႈၼႃႇၶႃႈၼႃႇ ၵုမၢၼ်ထဵပ်ႈ ၵုမၢၼ်ထဵပ်ႈၼႆႉ ပိူၼ်ႈၼပ်ႉထိုဝ်ၼမ်လိူဝ်ပိူၼ်ႈဢႃႉ။ ၵုမၢၼ်ထဵပ်ႈၼႆႉ ၽႂ်လႂ်ၼပ်ႉထိုဝ်ၼႆ ၵူၼ်းသိုၵ်း ဢၼ်ပဵၼ် ဢၼ်သိုၵ်း ဢၼ်မီးဝၢၼ်ႈမီးမိူင်းၶဝ်ၼႆႉ ၵူၼ်းသိုၵ်းဢၼ်မီးဝၢၼ်ႈမီးမိူင်းၼႃႇ ဢၼ်လႆႈဝၢၼ်ႈလႆႈမိူင်းဢဝ်ၵႃႈ မိူၼ်ၼင်ႇတႆးၵေႃႈမီးမိူင်းဢဝ် တႄႇဝႃႈဢမ်ႇပႆႇလႆႈ တႄႇဝႃႈဢၼ်သိုၵ်းဢၼ်ပိူၼ်ႈလႆႈဝၢၼ်ႈလႆႈမိူင်းဢဝ် ဢၼ်ပိူၼ်ႈဢုပ်ႉမိူင်းၵွၼ်းၶေႃယဝ်ႉၼႃႇ သိုၵ်းၸိူဝ်းၼႆႉၼႆႉ ၶဝ်ဝႆႈ ၶဝ်ဝႆႈၵုမၢၼ်ထဵပ်ႈၼႃႇ။ ၵုမၢၼ်ၵေႃႈမိူၼ်ၵုမၢၼ်ထွင်းၼႆႉ ၵူၺ်းၵႃႈ ၵႂၢမ်းထႆးၼႆႉ တေမီး ၵုမၢၼ်ထဵပ်ႈ ၵုမၢၼ်ထွင်း လႄႈၵေႃႈ တေမီးသၢမ်ၸိုဝ်ႈၼႃႇ တေမီးသၢမ်ၸိုဝ်ႈ။ ပေႃးပဵၼ်ၵုမၢၼ် သမ်ႉပဵၼ်ၵူၼ်းယိင်းၼႆ ၶဝ်သမ်ႉတၢင်ႇထႅင်ႈၸိုဝ်ႈၶႃႈၼႃႇ။ ၶဝ်ဢမ်ႇတၢင်ႇမိူၼ်ၵူၼ်းၸၢႆး။ ပေႃးဝႃႈပဵၼ်ၵူၼ်းၸၢႆးၼႆလႄႈ မီးသွင်ၸိုဝ်ႈ မီးၵုမၢၼ်ထွင်း လႄႈ မီးၵုမၢၼ်ထဵပ်ႈ မီးသွင်ၸိုဝ်ႈၶႃႈ ပေႃးပဵၼ်ၵူၼ်းၸၢႆး။ ပေႃးပဵၼ်မႄႈယိင်းသမ်ႉ တေမီးထႅင်ႈၸိုဝ်ႈၼႃႇ။ ၸိုဝ်ႈၵူၼ်းယိင်းၼႆႉ မိူၼ်ၵူၼ်းၸၢႆး။ ၵုမၢၼ်ၼႆႉ မီးယူႇသၢမ်ၸိုဝ်ႈ။ ဢၼ်သုင်သုတ်းၼႆႉ ပဵၼ်ၵုမၢၼ်ထဵပ်ႈၼႃႇ။ ၵုမၢၼ်ထဵပ်ႈၼႆႉ သုင်သုတ်းဢႃႉ။ ဢၼ်ၼႆႉ သိုၵ်းၶဝ်ဝႆႈၶႃႈ။ ၵူၼ်းတႄႉၵူၼ်းဝႃႈၼႃႇ ၵူၼ်းသိုၵ်းၶဝ်ဝႆႈ ၶဝ်ၵူဝ်းၵႂၢႆႇ ၶဝ်ဝႆႈ ၶဝ်ၵၢဝ်ႇ ၶဝ်ပႃးၼႂ်းၵႂၢမ်းၶိုၼ်ႈသိုၵ်းၶဝ်ၼႃႇ ၵုမၢၼ်ထဵပ်ႈၼႆႉၼႃႇ။ ၵုမၢၼ်ထဵပ်ႈၼႆႉ မၼ်းပဵၼ်လုၵ်ႈၸၢႆးမႁႃထဵပ်ႈ ၵႂၢမ်းတႆးႁဝ်းတႄႉ ပေႃးဝႃႈ ၶုၼ်သၢင်လူင်ၼၼ်ႉၼႃႇ၊ ၶုၼ်သၢင်လူင် ပဵၼ်လုၵ်ႈၸၢႆးၶုၼ်သၢင်လူင်။ ၶုၼ်သၢင်လူင်ၼႆႉ မီးလုၵ်ႈၸၢႆး ယဝ်ႉၵေႃႈပဵၼ်ၵုမၢၼ်ထဵပ်ႈၼၼ်ႉၼႃႇ။ ၵုမၢၼ်ထဵပ်ႈၼႆႉၸမ်ႉ ၵႂႃႇပဵၼ်သိုၵ်းၽီ သိုၵ်းၶုၼ်သိၵျႃး ၵႂႃႇပဵၼ်သိုၵ်းၶုၼ်ၽီၶုၼ်သၢင်တင်းသဵင်ႈ လႄႈ ၶုၼ်သိၵျႃးၼႆႉ မၼ်းၸဝ်ႈဢုပ်ႉမူတ်းဢႃႈ ၼႃႇ၊ မၼ်းၸဝ်ႈဢုပ်ႉမူတ်း။ ၶုၼ်သိၵျႃးၼႆႉ လႆႈယူႇတႂ်ႈၵုမၢၼ်ထဵပ်ႈထႅင်ႈၵွၼ်ႇၼႃႇ။ ဢသၢင်ႈမၼ်းၼႃႇ ၶုၼ်သိၵျႃးၼႆႉ လႆႈယူႇတႂ်ႈၵုမၢၼ်ထဵပ်ႈထႅင်ႈၵွၼ်ႇ။ ပေႃးဝႃႈၵုမၢၼ်ထဵပ်ႈၼႆႉ ဢသၢင်ႈသမ်ႉသုင်လိူဝ်ၶုၼ်သိၵျႃးထႅင်ႈၵွၼ်ႇ ၼႆ။ ပေႃးၽႂ်ၶႂ်ႈတူၺ်းၼႂ်းပိုၼ်းၵေႃႈ ၶဝ်ႈၵႂႃႇတူၺ်းၼႂ်း တႅမ်ႈပဵၼ်လိၵ်ႈထႆးဝႃႈ တရီးထဵပ်ႈၼႆႉၼႃႇ၊ ၶဝ်ႈၵႂႃႇတူၺ်းၼႂ်းၼၼ်ႉၼႃႇ တေလႆႈႁူႉဝႃႈ ၵုမၢၼ်ထဵပ်ႈၼႆႉ ဢသၢင်ႈသုင်ၵျႃႉႁႃႉ သုင်မွၵ်ႈၵႃႈႁိုဝ်ၼႆ သုင်လိူဝ်ၶုၼ်သိၵျႃးထႅင်ႈၵွၼ်ႇၼႃႇ ၵုမၢၼ်ထဵပ်ႈၼႆႉ။ ပေႃးၵႂႃႇတိုၵ်းသိုၵ်းၼႆ ၶုၼ်သိၵျႃးၼႆႉ လႆႈထွမ်ႇၶေႃႈၸီႉသင်ႇမၼ်းၼႃႇ၊ ၶဝ်ၵေႃႈၵႂႃႇတိုၵ်းၸွမ်းၵၼ်ၶႃႈၼႃႇ ၵႂႃႇတိုၵ်းၸွမ်းၵၼ်။ မၼ်းႁွင်ႉလႆႈၵူႈမဵဝ်းၼႃႇ၊ မၼ်းၸႂ်ႉလႆႈၵူႈမဵဝ်း ၵႂႃႇပဵၼ်ၽီတင်းသဵင်ႈၼႆႉ။ ၼၼ်ႉၼႃႇ ၸင်ႇဝႃႈ သိုၵ်းၶဝ်ၼႆႉ ၶဝ်ဝႆႈၵုမၢၼ်ထဵပ်ႈၶႃႈၼႃႇ။ သိုၵ်းဢၼ်ပိူၼ်ႈမီးလႆႈမိူင်းၵွၼ်းၶေႃၼႆႉၶႃႈၼႃႇ ပိူၼ်ႈဝႆႈၵုမၢၼ်ထဵပ်ႈ။ ပိူၼ်ႈဝႆႈ ပိူၼ်ႈၵၢဝ်ႇ ပိူၼ်ႈႁွင်ႉပႃးၼႂ်းၵႂၢမ်းၼႃႇ။ ၼႆၵေႃႈ မၼ်းငၢႆႈငၢႆႈၼႃႇ။ ပေႃးမႃးတူၺ်းၼႂ်း ၶုၼ်သၢင်သၢမ်ၸဝ်ႈၼႃႇ၊ ၼႂ်းသိုပ်ႇပိုၼ်းၶုၼ်သၢင်သၢမ်ၸဝ်ႈ ပေႃးဝႃႈ တရီးထဵပ်ႈၼႆႉ ပွင်ႇဝႃႈ ၶုၼ်သၢင်သၢမ်ၸဝ်ႈ။ တရီးၼႆႉ မၼ်းမႃးတီႈၵႂၢမ်းပႃႇလိဝႃႈ တရိ တရိၼႆႉ ပွင်ႇဝႃႈ သၢမ်ၼႃႇ။ တရိထဵပ်ႈၼႆႉ ပွင်ႇဝႃႈ ၶုၼ်သၢင်ၼၼ်ႉၼႃႇ၊ ၶုၼ်သၢင်သၢမ်ၸဝ်ႈၼႃႇ။ ၶုၼ်သၢင်သၢမ်ၸဝ်ႈ ဢၼ်ယႂ်ႇလိူဝ်ပိူၼ်ႈ သမ်ႉပဵၼ်ၶုၼ်သၢင် ၸဝ်ႈယသေႉၸီႇဝ ဢၼ်ၼႆႉ ယႂ်ႇလိူဝ်ပိူၼ်ႈဢႃႉ။ ၸဝ်ႈယသေႉၸီႇဝၼႆႉ ၶုၼ်သၢင်လူင်ၵမ်းလဵဝ်။ ယဝ်ႉၵေႃႈ ၸဝ်ႈၶုၼ်သၢင်သီႇၼႃႈၼႃႇ၊ ပိူၼ်ႈဝႃႈ ၽူမ်သီႇၼႃႈ၊ ၵႂၢမ်းမၢၼ်ႈဝႃႈ ပႅမ်ႇမႃႇၼႃႇၼေႃႈ။ ၵမ်းၼႆႉသမ်ႉ ၸဝ်ႈဝိသၼု ၸဝ်ႈဝိသၼု ဝိသၼုၼႆႉ ထႅင်ႈၸဝ်ႈၼိုင်ႈ၊ ၸဝ်ႈၽြႃးၽူမ်ၼႆႉ ၸဝ်ႈၼိုင်ႈ။ ဢၼ်ၼႆႉတႄႉ ၵူၺ်းၵႃႈ ၼႃႈတီႈၶဝ်မိူၼ်ၵၼ်၊ ပဵၼ်ၶုၼ်သၢင်လူင်မိူၼ်ၵၼ်ၶႃႈ။ ယဝ်ႉၵေႃႈ ဢၼ်ယႂ်ႇလိူဝ်ပိူၼ်ႈၼႆႉ ပဵၼ်မႁႃထဵပ်ႈ။ မႁႃထဵပ်ႈၼႆႉ ပွင်ႇဝႃႈ ၸဝ်ႈၶုၼ်သၢင်ၸီႇဝ ၸဝ်ႈယသေႉၸီႇဝၼၼ်ႉၼႃႇ။ ၼႆႉ သၢမ်ၸဝ်ႈၼႆႉ ပိူၼ်ႈဝႃႈ မႁႃထဵပ်ႈၼႃႇ။ ပႃးၼႂ်းၵႂၢမ်းဝႆႈ ဢၼ်ႁဝ်းၶႃႈဝႆႈ พระพิฆเนศ ၼၼ်ႉ เทพแห่งความสำเร็จ ပိူၼ်ႈဝႃႈ ၸဝ်ႈႁူဝ်ၸၢင်ႉၼႆၼေႃႈ။ ဢၼ်ၼႆႉဝႃႈ ဢုမ်ႇ သီႇၶၼေႇသႃႇယ ဢုမ်ႇ သီႇၶၼေႇသႃႇယ ၼမႁႃႇ ဢုမ်ႇ သီႇၶၼေႇသႃႇယ ၼမႁႃႇ ၼႃႇ။ မႁႃထဵပ်ႈ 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 မႁႃရႃႇၸႃႇ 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 ผู้ยิ่งใหญ่ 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 เทพแห่งความสำเร็จ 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 ၼႃႇ။ ၼႂ်းပႃးၼႂ်းၵႂၢမ်းဝႆႈ พระพิฆเนศ พระพิฆเนศၼႆႉ ပေႃႈၶဝ်ၼၼ်ႉ ပဵၼ်မႁႃထဵပ်ႈၼၼ်ႉၼႃႇ၊ ပေႃႈၶဝ်ပဵၼ်မႁႃထဵပ်ႈ။ ၶုၼ်သၢင်ၼႆႉ ဢၼ်ၶဝ်မီးလုၵ်ႈဢႃႉ တႄႇဝႃႈ ၶဝ်ဢမ်ႇယူႇၸွမ်းၵၼ် ၸိူင်ႉၵူၼ်းႁဝ်း။ ႁဵတ်းသင်လႄႈ မီးလုၵ်ႈလႆႈၼႆၵေႃႈ မၼ်း พระพิฆเนศၼႆႉ ၶဝ်ဢဝ်လိၼ်ၼႆႉပၼ်ႈ ယဝ်ႉၵေႃႈ ဢဝ်ၶႆႇဢူၵ်းမႄႈၼႆႉသႂ်ႇႁေၵေႃႈ ဢဝ်ၼမ်ႉၸိုမ်းသႅင်ၼႆႉ တွင်ႈႁႂ်ႈၼႆ ႁႂ်ႈပဵၼ်ၵူၼ်းမႃး พระพิฆเนศ။ ယဝ်ႉၵေႃႈ ၵုမၢၼ်ထဵပ်ႈ ၶဝ်ပီႈၼွင်ႉၼႆႉသမ်ႉ ႁိူဝ်ႇၸဝ်ႈၼႃႇ ႁိူဝ်ႇၸဝ်ႈ ႁိူဝ်ႇၸဝ်ႈမႁႃထဵပ်ႈၼႆႉ ႁိူဝ်ႇဢွၵ်ႇၼႃႇ။ ၼမ်ႉႁိူဝ်ႇၸဝ်ႈၼႆႉၵေႃႈ ပဵၼ်မႃး မႁႃထဵပ်ႈၼႆႉ။ မၼ်း ၶုၼ်သၢင်ၼႆႉ ပိူၼ်ႈဢမ်ႇမီးတၼ်ႇႁႃႇၵိလေႇသႃႇ ပိူၼ်ႈယူႇၸွမ်းၵၼ်မိူၼ်ၵူၼ်းႁဝ်းၼႃႇ။ ၵူၺ်းၵႃႈ ပိူၼ်ႈႁဵတ်းၵေႃႉၵၼ် ပိူၼ်ႈႁဵတ်းၵေႃႉၵၼ် ပဵၼ်ၵူႈ ပဵၼ်ၵေႃႉ ပဵၼ်ၵူႈၵေႃႈ ၵူၺ်းၵႃႈ ပိူၼ်ႈယူႇၸွမ်းၵၼ် မိူၼ်ၵူၼ်းႁဝ်းၼႃႇ။ မၼ်းၼွၼ်းၸွမ်းၵၼ်ၼၼ်ႉၵႃႈ ၵမ်းသိုဝ်ႈၼႆႉၼႃႇ ၶဝ်ဢမ်ႇမီးတၼ်ႇႁႃႇၵိလေႇသႃႇသင်ၼႃႇ။ ၶုၼ်သၢင်ၼႆႉ ၶဝ်မီးႁၢင်ႈၼႃႇ မီးႁၢင်ႈ ၵႂၢမ်းပႃႇလိဝႃႈ ရူႇပၼႃႇ ၵႂၢမ်းမၢၼ်ႈဝႃႈ ယုၵ်ႉ မီးယုၵ်ႉမီးၼၢမ်ႇ ၵူၺ်းၵႃႈ ၵၢတ်ႇလႆႈ သၢၼ်လႆႈ မိၼ်လႆႈၼႃႇ ၵိၼ်ၵေႃႈလႆႈ ဢမ်ႇၵိၼ်ၵေႃႈလႆႈၼႃႇ။ ၶဝ်ယူႇလႆႈတိၵ်းတိၵ်းဢႃႉ ၶဝ်ၼႆႉတႄႉ ၼႆႉ ပိူၼ်ႈႁွင်ႉဝႃႈ ၶုၼ်သၢင်။ ပေႃးၶႂ်ႈတူၺ်းပိုၼ်းၶုၼ်သၢင်ၵေႃႈ လူဝ်ႇတႅမ်ႈၶဝ်ႈၵႂႃႇၼႂ်းလိၵ်ႈထႆး ၵႂႃႇၼႂ်းယူႇထုပ်ႉ ၵႂႃႇတူၺ်းဝႃႈ ၶုၼ်သၢင်သၢမ်ၸဝ်ႈၼႃႇ သူၸဝ်ႈတေလႆႈႁူႉပိုၼ်းမၼ်း။ လွင်ႈၵုမၢၼ်းထွင်းၸိူဝ်းၼႆႉ သူၸဝ်ႈတေလႆႈႁူႉ မီးမႃးတႄႇမိူဝ်ႈမုၼ်းသိုၼ်းၵွၼ်ႇၼႃႇ။ လႄႈ ၵုမၢၼ်းထဵပ်ႈ ဢၼ်ပဵၼ်လုၵ်ႈၸဝ်ႈၶုၼ်သၢင်လူင်ၼၼ်ႉ ယႃႇထူးၸဝ်ႈသုင်လိူဝ်ၶုၼ်သိၵျႃးၼႆႉ သူၸဝ်ႈတေလႆႈႁူႉ။ မိူဝ်ႈၼႆႉမႃးတၢင်ႇလၢတ်ႈလွင်ႈ ဢၼ်ဢၢႆႈၶႆႇၼႃႇ ႁႂ်ႈပေႃႈမႄႈပီႈၼွင်ႉၶဝ် လႆႈမီးၵႃႇထႃႇဝႆႈႁေ ယဝ်ႉၵေႃႈ ပေႃးဝႃႈ ဝႃႇသၼႃႇပႃး ၶႂ်ႈပူႇၸႃႇၵေႃႈ ပူႇၸႃႇလႆႈ။ ပေႃးပူႇၸႃႇမႃးၵေႃႈ မိူၼ်ၸိူင်ႉၼင်ႇလုင်းသြႃႇမႃးသွၼ်ၼၼ်ႉၼႃႇ ဝႆႈႁေ တႆႈတဵၼ်းႁွမ် တႆႈတဵၼ်းလႅင်းႁေ သိုဝ်ႉပၼ်ၶူဝ်းသိုၵ်း သမ်ႉပဵၼ်ၶူဝ်းလၢႆးၼႃႇ ၶူဝ်းလၢႆး ယဝ်ႉၵေႃႈ ၶိူင်ႈၸႂ်ႉၶူဝ်းတိုဝ်းၵူႈမဵဝ်း ယဝ်ႉၵေႃႈ ၶဝ်ႈမုၼ်းႁေ တၢင်းလဵၼ်ႈၵေႃႈ မၢၵ်ႇၵုင်ႇၵွၼ်ႇၼႃႇ ပႃးၵၢင်ႇ ပႃးမၢၵ်ႇၵုင်ႇၵွၼ်ႇၼႃႇ မၢၵ်ႇၵေႃႈမီး ၵုင်ႇၵွၼ်ႇၵေႃႈမီးႁေၼႃႇ ၼႃႇ ပဵၼ်ၸိူင်ႉၼၼ် ပဵၼ်ၵူၼ်းၸၢႆးၼႃႇၼေႃႈ။ ပေႃးၶႂ်ႈပူႇၸႃႇၵေႃႈလႆႈယူႇၼႃႇ ပေႃးၽႂ်ၶႂ်ႈသွင်ႇၵေႃႈလႆႈယူႇ ၵမ်ၸႂ်ၼႃႇ ၵမ်ၸႂ်ၵူၺ်း။ ၵူၺ်းတီႈမိူင်းထႆးတႄႉ ပိူၼ်ႈ တီႈမိူင်းထႆးတႄႉ ပိူၼ်ႈလႄႇၵၼ်ၼေႃႈ ပိူၼ်ႈလႄႇၵၼ်ၼႃႇ။ တီႈမိူင်းထႆးၼႆႉ တီႈၸဝ်ႈၵိူတ်ႇၼႃႇ တီႈဢၢႆႈၶႆႇၵိူတ်ႇၼႃႇ တီႈဝၢၼ်ႈဢၢႆႈၶႆႇၵိူတ်ႇၼႆႉ ဢၢႆႈၶႆႇၼႆႉ မၼ်းပဵၼ်ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း မိူင်းယူႇမိူင်းၵူၼ်း။ မုၼ်ၸဝ်ႈလူင် ၸဝ်ႈသြႃႇလူင်ၼႆႉဝႃႈ ပႂ်ႉငိုၼ်းပႂ်ႉၶမ်းၼႃႇ ငိုၼ်းၸိူဝ်းၼႆႉ ၶမ်းၸိူဝ်းၼႆႉ မၼ်းၼမ်ၼႃႇ ဢဝ်ၵႂႃႇတၢင်းလႂ်ၵေႃႈၼၵ်းၼႃႇ။ ႁဝ်းတေၶုတ်းလိၼ်ၼႆႉ ဢဝ်ၵႂႃႇၽင်ဝႆႉ ႁႂ်ႈဢဝ်ၸႂ်ႉဢၢႆႈၶႆႇၼႆႉပႂ်ႉၼႃႇ ၸႂ်ႉဢၢႆႈၶႆႇၼႆႉပႂ်ႉ။ ၸဝ်ႈသြႃႇၼႆႉ သမ်ႉၵႂႃႇႁေႃးတြႃးၵႂႃႇတိၵ်းတိၵ်း ႁေႃးတြႃးၵႂႃႇတၢင်းၼႃႈတိၵ်းတိၵ်း ပိူၼ်ႈသမ်ႉပၢင်းၵႂႃႇ ပၢင်းၵႂႃႇ ပၢင်းၵႂႃႇ ဢမ်ႇလႆႈမႃး ပၢင်းၵႂႃႇႁေႃးတြႃး မိူင်းဢမိူင်း ၵႂႃႇဝဵင်းဢဝဵင်း ၵႂႃႇႁိုင်ၼႃႇ။ ၵမ်းၼႆႉ ၸဝ်ႈသြႃႇၼႆႉ မႃးႁိုင်ၼႃႇ ၵႂႃႇႁိုင်ၼႃႇ ဢၢႆႈၶႆႇၵေႃႈ ပဵၼ်ႁိုဝ်ၵေႃႈဢမ်ႇႁူႉ ဢမ်ႇယိၼ်းၶၢဝ်ႇ ဢမ်ႇယိၼ်းငၢဝ်းၼႆ။ ၵူႈပွၵ်ႈၼႆႉ မၼ်းဢမ်ႇမီးထူဝ်းရသပ်း မၼ်းဢမ်ႇမီးၵူၼ်းသူင်ႇၶၢဝ်ႇ ၶၢဝ်ႇငၢဝ်းၵေႃႈ ဢမ်ႇယိၼ်းၵၼ်။ ၸဝ်ႈသြႃႇၵေႃႈဝႃႈ ႁဝ်းလူဝ်ႇမိူဝ်းၸႂ်ႉဢၢႆႈၶႆႇ ႁိုင်ၼႃႇလူး ႁဝ်းၵႂႃႇႁေႃးတြႃးတီႈၼႆႈ ႁိုင်ၼႃႇဝႃႈ ႁဝ်းလူဝ်ႇမိူဝ်းၸႂ်ႉဢၢႆႈၶႆႇတူၺ်း ဢၢႆႈၶႆႇပႂ်ႉဝႆႉၼႆ။ ၵမ်းၼႆႉ ၽိူဝ်ႇမိူဝ်းႁွတ်ႈၶိုၼ်းၼႃႇ ၽိူဝ်ႇမိူဝ်းႁွတ်ႈၶိုၼ်း ဢၢႆႈၶႆႇၼႆႉ ပဵၼ်လုၵ်ႈဢွၼ်ႇ မၼ်းသမ်ႉၵႂႃႇလဵၼ်ႈၼမ်ႉ ၸူမ်ၼမ်ႉတၢႆပႅတ်ႈဢႃႈ။ ဢၢႆႈၶႆႇၼႆႉ တၢႆပႅတ်ႈဢႃႈ တၢႆႁႂ်ႈပဵၼ်ၽီပႂ်ႉငိုၼ်းပႂ်ႉၶမ်းၵၼ်ၼၼ်ႉ။ ၵမ်းၼႆႉ ၸဝ်ႈသြႃႇလူင်ၵေႃႈ မိူဝ်းႁွတ်ႈဢႃႈ ပေႃးမိူဝ်းႁွတ်ႈၶိုၼ်း တီႈၼၼ်ႈၵေႃႈ ႁိူဝ်ႈ ဢၢႆႈၶႆႇတၢႆႁႃႉၼႆ တၢႆယဝ်ႉဝႃႈ။ ၵမ်းၼႆႉ ၸဝ်ႈသြႃႇၵေႃႈဝႃႈ ဢူဝ်း ငိုၼ်းၵေႃႈၼမ်ၼႃႇ ၶမ်းၵေႃႈၼမ်ၼႃႇ ငိုၼ်းၼမ်ၶမ်းၼမ် ႁဝ်းတေႁဵတ်းၵျွင်းလင်ယႂ်ႇယႂ်ႇ ႁဝ်းတေႁဵတ်းၵျွင်းယႂ်ႇယႂ်ႇတီႈၼႆႈဢႃႈ ၸင်ႇၶုတ်းဢဝ်ငိုၼ်းဢဝ်ၶမ်းႁေၵေႃႈ ၶိုၼ်ႈမႃးႁဵတ်းၵျွင်းၼႃႇ။ ၵျွင်းဢၼ်ၸဝ်ႈသြႃႇၶဝ်ၽင်ဝႆႉ ငိုၼ်းၶမ်းၵၼ်ၼၼ်ႉၼမ်ၼႃႇ ဢဝ်ႁဵတ်းၵျွင်းလူင်ၼႃႇ။ ပေႃးႁဵတ်းၵျွင်းလူင်ဢဝ်ယဝ်ႉၼႆ ဢၢႆႈၶႆႇၼႆႉ ၵူၼ်းဝၢၼ်ႈၶဝ်သမ်ႉႁၵ်ႉၼႃႇၼေႃႈ။ ပေႃးဝူဝ်းၵႂၢႆးႁၢႆ ဝူဝ်းႁၢႆၵႂၢႆးႁၢႆၵေႃႈဝႃႈ ဢၢႆႈၶႆႇ ဝူဝ်းၵေႃႈမႃးႁိူၼ်းဢိူဝ်ႈ ၶမ်ႈဝႃးၼႆႉ မႂ်းၵေႃႈႁေႃႈမႃးပၼ်ၵႂႃႇလူး မီးၵႃႈလႂ်ၼႆ။ ပေႃးၶမ်ႈၸူဝ်ႈၼႆႉ ဝူဝ်းၵေႃႈမႃးၸူးႁိူၼ်းၵူၺ်း ဢၢႆႈၶႆႇၵေႃႈႁေႃႈမႃးပၼ်။ ပေႃးၵႂၢႆးပိူၼ်ႈမႃးႁိူၼ်းၵေႃႈ ဢၢႆႈၶႆႇ ၶမ်ႈဝႃးၵႂၢႆးမႃးႁိူၼ်းဢိူဝ်ႈ မိူဝ်ႈၼႆႉၵေႃႈႁေႃႈမႃးပၼ်လူး ၵႂၢႆးၼႆႉၵေႃႈမီးၵႃႈလႂ် ၵႂႃႇလၢတ်ႈမၼ်း မၼ်းၵေႃႈမႃး ၵေႃႈႁေႃႈၵႂၢႆးမႃးပၼ်။ ၽႂ်ၸႂ်ႉၵေႃႈႁေႃႈဝူဝ်းမႃး ၵေႃႈႁေႃႈမႃးပၼ်၊ ၸႂ်ႉၵေႃႈႁေႃႈၵႂၢႆးမႃး မၼ်းၵေႃႈႁေႃႈမႃးပၼ်ၼႃႇ။ ၶူဝ်းလဵင်းႁၢႆ ပိူၼ်ႈၵေႃႈၵႂႃႇလၢတ်ႈ ဢၢႆႈၶႆႇ ၽႂ်လၵ်ႉၶူဝ်းၵေႃႈဢမ်ႇႁူႉ ၵႂႃႇမႃးၶိုၼ်းလူး မၼ်းၵေႃႈၵႂႃႇမႃးပၼ်ၶိုၼ်း။ မၼ်းၸႂ်ႉလႆႈၵူႈမဵဝ်း။ ဢၼ်ၼႆႉ ၼိူဝ်သိုပ်ႇပိုၼ်း ဢီႈသင်ႁၢႆၵေႃႈယဝ်ႉ ပေႃးၵႂႃႇလၢတ်ႈဢၢႆႈၶႆႇၼႆ ဢၢႆႈၶႆႇၵႂႃႇမႃးပၼ်ၶိုၼ်းတိၵ်းတိၵ်းဢႃႈ။ ၵမ်းၼႆႉသမ်ႉ ပိူၼ်ႈႁဵတ်းၵျွင်းယဝ်ႉၼႆ ၵၢင်ၶမ်ႈၼႆႉ ၸဝ်ႈသၢင်ႇၶဝ်ၼွၼ်း မုၼ်ၸၢင်းၶဝ်ၼွၼ်း သမ်ႉႁၼ်ဢၢႆႈၶႆႇမႃး ၼႂ်းၵျွင်းၵူႈဝၼ်းၵူႈဝၼ်း။ ၸဝ်ႈသၢင်ႇၶဝ်ဝႃႈ ဢိူဝ်ႈ ဢၢႆႈၶႆႇ ပိူၼ်ႈဝႃႈ မႂ်းတၢႆ မႂ်းပႆႇတၢႆႁႃႉၼႆ။ ၵမ်းၸဝ်ႈသၢင်ႇႁၼ် ၵမ်းမုၼ်ၸၢင်းႁၼ်။ ၵမ်းၼႆႉ ပိူၼ်ႈသမ်ႉၵႂႃႇလၢတ်ႈၸဝ်ႈသြႃႇလူင်ဝႃႈ ဢၢႆႈၶႆႇမႃးၵူႈၶိုၼ်းဢေႃႈ၊ မၼ်းမႃးတီႈၵျွင်းၵူႈၶိုၼ်းဢႃႈ ၸဝ်ႈသြႃႇ။ ဢိူဝ်ႈ ဝႃႈၼၼ်ႁႃႉၼႆ။ ဢိူဝ်ႈ မိူဝ်ႈမၼ်းပဵၼ်ၵူၼ်းပႂ်ႉငိုၼ်းပႂ်ႉၶမ်းဢေႃႈ၊ မၼ်းပဵၼ်ၸဝ်ႈပႂ်ႉငိုၼ်းၸဝ်ႈပႂ်ႉၶမ်းၼႃႇ၊ ငိုၼ်းဢဝ်မႃးႁဵတ်းၵျွင်းၼႆႉ ပဵၼ်ငိုၼ်းဢၢႆႈၶႆႇပႂ်ႉဝႆႉၼႆႉ၊ တင်းငိုၼ်းတင်းၶမ်းၸိူဝ်းၼႆႉ တေဢမ်ႇပႆႇသဵင်ႈလႆႈ မီးၼမ်ၸိူဝ်းၼႆႉၼႆ။ မၼ်းၶႂ်ႈယူႇၵႃႈၵျွင်းႁဝ်း ပေႃးၼၼ်ၵေႃႈ ႁဵတ်းႁၢင်ႈဢၢႆႈၶႆႇဝႆႉလႄႈ ၼႆဝႃႈ။ ၸႂ်ႉၵူၼ်းဝၢၼ်ႈၶဝ် ၸႂ်ႉၵူၼ်းဝၢၼ်ႈၶဝ်ၵေႃႈ ပွမ်တူၼ်ႈမႆႉယႂ်ႇယႂ်ႇၼႃႇ၊ ပွမ်တူၼ်ႈမႆႉလူင်ၼႆႉ ယဝ်ႉၵေႃႈ မႃးၶႅၵ်ႇႁဵတ်းႁၢင်ႈၵူၼ်းၸၢႆး ၸုၵ်းဝႆႉၼႂ်းဝၢင်းၵျွင်း ၸုၵ်းဝႆႉ။ ပေႃးၵူၼ်းဝၢၼ်ႈမႃးႁၼ် ဢိူဝ်ႈ ဢၢႆႈၶႆႇ ပိူၼ်ႈႁဵတ်းႁၢင်ႈဝႆႉၼႂ်းဝၢင်းၵျွင်းဢဝ်ၵမ်းၼႆႉ ၼႆဝႃႈ။ ၸိူဝ်းဢၼ်ယၢမ်ႈၸႂ်ႉၼၼ်ႉ သမ်ႉဝႃႈ ဢဝ်ၶဝ်ႈမုၼ်းမႃးပၼ်၊ ၵမ်ႈၽွင်ႈၵေႃႈ မႃးတႆႈတဵၼ်းႁွမ်၊ ၵမ်ႈၽွင်ႈၵေႃႈ ဢဝ်တၢင်းလဵၼ်ႈမႃးပၼ်၊ ၵမ်ႈၽွင်ႈၵေႃႈ ဢဝ်ၶူဝ်းသိုၵ်းမႃးပၼ်၊ ၵမ်ႈၽွင်ႈ ဢဝ်မၢၼ်ႇတႃမႃးပၼ်။ ၵူၼ်းဝၢၼ်ႈၽွမ်ႉၵၼ်မႃးပၼ် ၵူႈမဵဝ်းၵူႈမဵဝ်းဢႃႈ၊ ပေႃးပဵၼ်ၶူဝ်းပဵၼ်လဵင်းဢႃႈ သင်ဢႃႈ၊ ပိူၼ်ႈၽွမ်ႉၵၼ်မႃးတွၼ်ႈမၼ်း။ ၵမ်းၼႆႉ ပိူၼ်ႈသမ်ႉယွၼ်းမၼ်းဝႃႈ ဢၢႆႈၶႆႇ ၶႃႈၶႂ်ႈပွၵ်ႈထီႇၵေႃႈ မိူဝ်ႈၼႆႉ မိူဝ်ႈၽုၵ်ႈ ၼၼ်ႉၵေႃႈ မိူဝ်ႈႁိုဝ်းၼႃႇ ထီႇတေဢွၵ်ႇဢဝ်ၼႆႉ ၶႂ်ႈပွၵ်ႈထီႇဢိူဝ်ႈ ပၼ်ၶႃႈပွၵ်ႈထီႇႁေၵမ်းလူး ၼႆဝႃႈ မႃးယွၼ်းဢၢႆႈၶႆႇ။ ႁဵတ်းၼၼ်ႁေ ၵမ်းပေႃးမိူဝ်းႁိူၼ်းၵေႃႈ သမ်ႉမိူဝ်းထူဝ်းထီႇ သမ်ႉပွၵ်ႈထီႇတႄႉ၊ ၽႂ်လႂ်မႃးယွၼ်းၵေႃႈ သမ်ႉပွၵ်ႈထီႇ၊ ၽႂ်လႂ်မႃးယွၼ်းၵေႃႈ သမ်ႉပွၵ်ႈ။ ဢလူဝ်း ၵမ်းၼႆႉ ၵူၼ်းၼႆႉ ၵႂၢမ်းသိုပ်ႇၵႂၢမ်းၼႃႇၼေႃႈ၊ ဢၢႆမွၵ်ႇၵႂႃႇၸွမ်းလူမ်းၼႃႇ၊ ၸိုဝ်ႈသဵင်ၵူၼ်းၵေႃႈ ၵႂႃႇၸွမ်းဝၢၼ်ႈ၊ ၵႂၢမ်းသိုပ်ႇတၢမ်လၢမ်းၽႄလူင်းၵႂႃႇတိၵ်းတိၵ်းဢႃႈ။ ၽႂ်ၵေႃႈဝႃႈ ဢၢႆႈၶႆႇၼႆႉ ပေႃးၵႂႃႇယွၼ်းပွၵ်ႈထီႇၼႆႉ ပွၵ်ႈဢိူဝ်ႈၼႆ။ ဢူဝ်း ပိူၼ်ႈၽွမ်ႉၵၼ်မႃးလူႇမႃးဝႆႈတီႈၵျွင်းၼႆႉသမ်ႉ ၵမ်ႈၽွင်ႈမႃးလူႇမႃးတၢၼ်းတီႈၵျွင်းသမ်ႉ ပေႃးႁိူဝ်ႈႁိူင်းပိူင်းသႂ် ၵူၼ်းလူႇၸဝ်ႈပေႃးမီး တင်းဝၼ်းတင်းၶိုၼ်း။ ၵႃႈတီႈဢၢႆႈၶႆႇၵေႃႈ ၵူၼ်းမႃးတွၼ်ႈတၢင်းလဵၼ်ႈဝႃႈ တၢင်းၵိၼ်ဝႃႈ ၶဝ်ႈမုၼ်းဝႃႈ သမ်ႉပေႃးပဵၼ်ၵေႃပဵၼ်ၵွင်။ ၵမ်ႈၽွင်ႈမႃးယွၼ်းပွၵ်ႈထီႇ ပေႃးပိူၼ်ႈမႃးယွၼ်းမိူဝ်း ပိူၼ်ႈၵေႃႈႁမ်ႉလႆႈပွၵ်ႈၵၼ်တိၵ်းတိၵ်း။ ၸင်ႇဝၢႆးမႃး ပိူၼ်ႈၸင်ႇႁဵတ်းႁၢင်ႈဢၢႆႈၶႆႇၶိုၼ်ႈမႃးၼႃႇ၊ ႁဵတ်းႁၢင်ႈဢၢႆႈၶႆႇၶိုၼ်ႈမႃး။ ပေႃးၵႂႃႇလူႇၶၢမ်ႇၵႃႈလႂ်ၵေႃႈ ပိူၼ်ႈႁဵတ်းႁၢင်ႈဢၢႆႈၶႆႇၼႆႉ ၵႂႃႇၸႅၵ်ႇပၼ်။ ဢၼ်တီႈပိူၼ်ႈလူႇၶၢမ်ႇငိုၼ်းၼႃႇ မိူင်းထႆးၼႆႉ ပိူၼ်ႈႁွင်ႉဝႃႈ ၽႃႉပႃႇ။ ဢၼ်တီႈပိူၼ်ႈလူႇၶၢမ်ႇငိုၼ်း တႃႇတေႁဵတ်းၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉၼႃႇ တႃႇတေလူႇတေတၢၼ်း ပေႃးပိူၼ်ႈမႃးလူႇမႃးတၢၼ်းၵေႃႈ ပိူၼ်ႈၵေႃႈႁဵတ်းႁၢင်ႈဢၢႆႈၶႆႇၼႆႉၸႅၵ်ႇပၼ်။ ႁဵတ်းပဵၼ်ဢၼ်ႁွႆႈၶေႃးၵေႃႈမီး၊ ႁဵတ်းပဵၼ်ဢၼ်ၸပ်းတူဝ်ၵေႃႈမီး၊ ႁဵတ်းပဵၼ်ဢၼ်ပဵၼ်ဢူင်ค์ပဵၼ်ဢူင်ค์ၵေႃႈမီး ႁဵတ်းၼႆ ပိူၼ်ႈၸင်ႇႁဵတ်းမႃး။ ႁဵတ်းၼၼ်ႁဵတ်းလႄႈၵေႃႈ လင်မႃး တေႃႇတေႃႈလဵဝ်ၼၼ်ႉၼႃႇ တေႃႈလဵဝ်ၼႆႉ လင်ၼႃႇ မီးၵူၼ်းၵႂႃႇဢဝ်ၵႆႇၼႆႉ ၵႂႃႇလူႇၼၼ်ႉၼႃႇ ပဵၼ်မိုၼ်ႇတူဝ် ပဵၼ်သႅၼ်တူဝ် ပဵၼ်လၢၼ်ႉတူဝ်ဢႃႈ ၵႆႇၼႆႉ။ ၵႆႇၼႆႉ ပေႃးၽႂ်ၶႂ်ႈႁၼ် ၵေႃႈယူႇၵၼ် တူၺ်းၵၼ်ၼၼ်ႉၼႃႇ ပိူၼ်ႈၵႂႃႇလူႇမၼ်းၼႃႇ ၵႆႇၼႆႉ။ ၵမ်ႈၽွင်ႈၵႂႃႇလူႇၵႆႇ ၵမ်ႈၽွင်ႈၵႂႃႇၸုတ်ႇဝူၵ်ႇတႅၵ်ႇၼႃႇ။ ဝူၵ်ႇတႅၵ်ႇၼႆႉ ၵႂႃႇသိုဝ်ႉဢဝ် 1000 လုၵ်ႈၵေႃႈမီး၊ 100,000 လုၵ်ႈၵေႃႈမီး၊ 1 လၢၼ်ႉလုၵ်ႈၵေႃႈမီးဝႃႈ ဝူၵ်ႇတႅၵ်ႇၼႆႉ။ ပေႃးပိူၼ်ႈသိုဝ်ႉဢဝ်ၼႆ ပိူၼ်ႈၵေႃႈ ႁဝ်းမႃးတုတ်ႇဝူၵ်ႇတႅၵ်ႇမၼ်းဢေႃႈ၊ ႁဝ်းႁဵတ်းၵၢၼ်ဢွင်ႇဢဝ် ႁဝ်းပွၵ်ႈထီႇဢဝ်ၼႆ ပိူၼ်ႈၵေႃႈတုတ်ႇဝူၵ်ႇတႅၵ်ႇ။ ဝူၵ်ႇတႅၵ်ႇၼႆႉ ပိူၼ်ႈၵေႃႈတုတ်ႇ ပိူၼ်ႈဢဝ်ႁဵတ်းႁူဝ်ႉဢုတ်ႇလူင်းႁေ ၵင်ႈဝႆႉ၊ ပိူၼ်ႈၶဝ်ႈၵႂႃႇတုတ်ႇၼႂ်းႁူဝ်ႉဢုတ်ႇၼၼ်ႉ မၼ်းၵေႃႈတႅၵ်ႇဝႃႈၵူၺ်းမၼ်းၼႃႇ။ ပဵၼ်လၢၼ်ႉလုၵ်ႈၵေႃႈမီးဝႃႈ၊ ပဵၼ်သႅၼ်လုၵ်ႈၵေႃႈမီး၊ ပဵၼ်ႁဵင်လုၵ်ႈၵေႃႈမီး ဝူၵ်ႇတႅၵ်ႇၼႆႉ။ တီႈပိူၼ်ႈၶၢႆၼႃႇ ပိူၼ်ႈၶၢႆဢႃႈ ၼိုင်ႈလုၵ်ႈၵေႃႈၶၢႆ၊ 10 လုၵ်ႈၵေႃႈၶၢႆ၊ 100 လုၵ်ႈၵေႃႈၶၢႆ၊ 1000 လုၵ်ႈၵေႃႈၶၢႆ၊ 100,000 လုၵ်ႈၵေႃႈၶၢႆ၊ 10,000 လုၵ်ႈၵေႃႈၶၢႆ၊ လၢၼ်ႉလုၵ်ႈၵေႃႈၶၢႆ ပိူၼ်ႈၶၢႆ။ တီႈပိူၼ်ႈၶၢႆ ပေႃးပိူၼ်ႈၶၢႆသိုဝ်ႉလၢၼ်ႉၼႆၵေႃႈ ပိူၼ်ႈၵေႃႈတၢင်ႇၵႂႃႇဝႆႉၼႂ်းႁူဝ်ႉဢုတ်ႇၼၼ်ႉၼႃႇ၊ ပိူၼ်ႈၵေႃႈၸုတ်ႇၼႂ်းႁူဝ်ႉဢုတ်ႇ။ သဵင်လႄႈ ဢမ်ႇတတ်းထွမ်ႇဢႃႈ၊ သဵင်ပေႃးဢူၼ်ၵႂႃႇသဵင်ႈဢႃႈ။ ၵူၺ်းၵႃႈ ပိူၼ်ႈၵေႃႈၶိုၼ်းၵႂႃႇထမ်းၵႂၢမ်းသဢၢတ်ႇၶိုၼ်း ႁဵတ်းမူတ်းသႂ်ၶိုၼ်းႁေ ပေႃးၸုတ်ႇယဝ်ႉၵေႃႈ ၼႆၼၼ်ႉၼႃႇ။ ဢၼ်ၼႆႉ ပေႃးၽႂ်ၶႂ်ႈၵႂႃႇလူႇၵႂႃႇဝႆႈၵေႃႈ ၵိုၼ်းဝႃႈၵိုၼ်းဢႃႈၼႃႇ။ ဢၢႆႈၶႆႇဝတ်ႉၸေႇတီးၼႆႉၼႃႇ၊ ဢၢႆႈၶႆႇဝတ်ႉၸေႇတီးၼႆႉၼႃႇ ဢလူဝ်း လင်ၼႃႇ။ ဢၼ်ၼႆႉၵေႃႈ ပေႃႈမႄႈပီႈၼွင်ႉၶဝ် ပေႃးဝႃႈ ဝႃႇသၼႃႇပႃးၵေႃႈ ၵူဝ်းၵႆႇၵေႃႈလႆႈ သွင်ႇၵေႃႈလႆႈၼေႃႈ။ ဢၼ်လုင်းသႅၼ်ၼႆႉၵေႃႈ သိုဝ်ႉမႃး ပူႇၸႃႇမႃးၼေႃႈ ပုၼ်ႈတႃႇၵူဝ်းၵႆႇ ၵေႃႈ ၵ ၵမ်ၸႂ်ၼႃႇ ပဵၼ်ယူႇတီႈၸႂ်ႁဝ်းၼႃႇ ႁဝ်းတေႁဵတ်းသင် ႁဝ်းၵေႃႈႁဵတ်းလႆႈ။ ၵူၼ်းႁဝ်းၼႆႉ မီး ပဵၼ်ၵူၼ်းၵုသူဝ်ႇလီ ၵူၼ်းၼႆႉ ႁဵတ်းသင်ၵေႃႈႁဵတ်းလႆႈၵူႈမဵဝ်းၼႃႇ။ ၵူၼ်းၼႆႉ ႁဵတ်းသင်ၵေႃႈႁဵတ်းလႆႈၵူႈမဵဝ်း။ ၵူၺ်းၵႃႈ ဢၼ်တီႈႁဵတ်းဢမ်ႇလႆႈၼႆႉ ယွၼ်ႉၸဝ်ႈၵဝ်ႇဢမ်ႇႁဵတ်း ၶေႃႈၼႆႉၵူၺ်းၼႃႇ။ ပေႃးတေႁဵတ်းသင်ၵေႃႈႁဵတ်းလႆႈၵူႈမဵဝ်းဢႃႉ။ ဢၼ်ႁဵတ်းဢမ်ႇလႆႈၼႆႉ မီးမဵဝ်းလဵဝ် ယွၼ်ႉဝႃႈၸဝ်ႈၵဝ်ႇဢမ်ႇႁဵတ်း ၼႆၵူၺ်းၼႃႇ။ ပေႃးၸဝ်ႈၵဝ်ႇဢမ်ႇႁဵတ်း ပေႃးၼႆတႄႉ မၼ်းပဵၼ်ႁႂ်ႈမဵဝ်း။ ၵူၺ်းၵႃႈ ပေႃးဝႃႈၸဝ်ႈၵဝ်ႇၶႂ်ႈႁဵတ်း ပေႃးၼႆ ၸဝ်ႈၵဝ်ႇၵေႃႈႁဵတ်းလႆႈၵူႈမဵဝ်းဢႃႉ။ ၼႆႉပဵၼ်ၶေႃႈၵႂၢမ်း ဢၼ်မီးၵႃႈၶၼ်လိူဝ်ပိူၼ်ႈ။ ၵူၼ်းႁဝ်းၶႃႈ ၵိူတ်ႇပဵၼ်ၵူၼ်းၼႆႉ ၵုသူဝ်ႇလီၼႃႇ ၶႂ်ႈႁဵတ်းသင်ၵေႃႈႁဵတ်းလႆႈၵူႈမဵဝ်း။ ဢၼ်ဢမ်ႇႁဵတ်းလႆႈၼႆႉ မီးမဵဝ်းလဵဝ် မီးဝႃႈ ယွၼ်ႉၸဝ်ႈၵဝ်ႇဢမ်ႇႁဵတ်းလႄႈ ဢမ်ႇပဵၼ်ၵူၺ်း။ ယွၼ်ႉၸဝ်ႈၵဝ်ႇဢမ်ႇႁဵတ်းလႄႈ မၼ်းႁဵတ်းဢမ်ႇလႆႈၵူၺ်း။ ပေႃးၸဝ်ႈၵဝ်ႇႁဵတ်းၼႆ ႁဵတ်းလႆႈၵူႈမဵဝ်းၼႃႇ။ မၼ်းယူႇတီႈၸႂ်ၸဝ်ႈၵဝ်ႇၵူၺ်း တေႁဵတ်းႁႂ်ႈဢမ်ႇႁဵတ်း။ ပေႃးၶႂ်ႈႁဵတ်းၵေႃႈ ႁဵတ်းလႆႈၵူႈမဵဝ်း။ ၼႆႉၵေႃႈ မိူဝ်ႈၼႆႉၵေႃႈ ပဵၼ်ၵႂၢမ်းသွၼ်တီႈလီ လွင်ႈၵႃႇထႃႇဢၢႆႈၶႆႇႁေ လႄႈၵေႃႈ ၵႂၢမ်းတီႈဝႃႈ ႁဝ်းပဵၼ်ၵူၼ်းၼႂ်းၵုသူဝ်ႇလီၼႃႇ ႁဵတ်းသင်ၵေႃႈ ႁဵတ်းလႆႈၵူႈမဵဝ်းၼႆၼေႃႈ။ မႂ်ႇသုင်ၶႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်း ႁႂ်ႈလႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ၼပ်ႉယမ်ထိုင်ၵုင်ႇပေႃႈၵုင်ႇမႄႈ ယွၼ်းထၢမ်မၢႆၾူၼ်း 0944582553 ဢၼ်ၼႆႉလီၶႃႈ။ ၵႃႇထႃႇလႄႈ လူဝ်ႇၶိၼ်ႇတႄႉ ဢၢႆႈၶႆႇၵႃႇထႃႇ ဢၢႆႈၶႆႇၵႃႇထႃႇၼႆႉ သွၼ်ၵႂႃႇယဝ်ႉ မိူဝ်ႈၵႆႈၼႃႇ သွၼ်ၵႂႃႇယဝ်ႉ ၵေႃႈ ၶိုၼ်းဢၢၼ်ႇၵၼ်ၵမ်းၵေႃႈလႆႈ တိုၵ်ႉမႃးမႂ်ႇယဝ်ႉ တၼ်းယိၼ်းၼႆႉၼေႃႈ။ ၵႃႇထႃႇဢၢႆႈၶႆႇၼႃႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ဢိတိ ဢိတိ ၵုမၢၼ်ၶႆႇ ၸေႇတီႇ ၸ မႁႃႇထေႇရေႃး လႃႇၽ လႃႇၽႃႇ ၽဝၼ်ႇတု မေႇ။ ၼႃႇ။ ဢိတိ ဢိတိ ၵုမၢၼ်ၶႆႇ ၸေႇတီႇ ၸ မႁႃႇထေႇရေႃး လႃႇၽ လႃႇၽႃႇ ၽဝၼ်ႇတု မေႇ။ ဢိတိ ဢိတိ ၵုမၢၼ်ၶႆႇ ၸေႇတီႇ ၸ မႁႃႇထေႇရေႃး လႃႇၽ လႃႇၽႃႇ ၽဝၼ်ႇတု မေႇ။ ၼႆႉပဵၼ်ၵႃႇထႃႇဢၢႆႈၶႆႇၼႃႇ။ လွတ်ႈၸဵတ်းၵမ်းၵေႃႈလႆႈ လွတ်ႈ 21 ၵမ်းၵေႃႈလႆႈၼႃႇ။ ၼႃႇ ဢၼ်ၼႆႉ မိူဝ်ႈၵႆႈလႆႈသၢမ်ၵမ်းဢႃႉ ဢဝ်ထႅင်ႈသီႇၵမ်းၼေႃႈ။ ဢိတိ ဢိတိ ၵုမၢၼ်ၶႆႇ ၸေႇတီႇ ၸ မႁႃႇထေႇရေႃး လႃႇၽ လႃႇၽႃႇ ၽဝၼ်ႇတု မေႇ။ ၼႃႇ။ ဢိတိ ဢိတိ ၵုမၢၼ်းၶႆႇ ၸေႇတီႇ ၸ မႁႃႇထေႇရေႃး လႃႇၽ လႃႇၽႃႇ ၽဝၼ်ႇတု မေႇ။ ဢိတိ ဢိတိ ၵုမၢၼ်းၶႆႇ ၸေႇတီႇ ၸ မႁႃႇထေႇရေႃး လႃႇၽ လႃႇၽႃႇ ၽဝၼ်ႇတု မေႇ ၼေႃႈ။ ဢိတိ ဢိတိ ၵုမၢၼ်းၶႆႇ ၸေႇတီႇ ၸ မႁႃႇထေႇရေႃး လႃႇၽ လႃႇၽႃႇ ၽဝၼ်ႇတု မေႇ ၼႃႇ ၸဵတ်းၵမ်း။ ၶႅမ်ႉလႅပ်ႈဝႃႈၼေႃႈ။ ၶွပ်ႈၸႂ်ၶႃႈ။ သျႄးယဝ်ႉၶႃႈ သျႄးယဝ်ႉၶႃႈ။ ယိၼ်းၸူမ်းၶႃႈ ၶွပ်ႈၶုၼ်းၶႃႈ။